ၶႃႈတေမႃးလၢတ်ႈၼႄ လၢႆးသင်ႇသွၼ်လုၵ်ႈလၢင်း ပႅတ်ႇၶေႃႈၼႆၶႃႈ။ ၶေႃႈထီႉၼိုင်ႈၶႃႈ သင်ႇသွၼ်လုၵ်ႈလၢင်းႁဝ်းၶႃႈ ႁႂ်ႈပေႃးမေႃပိုင်ႈဢိင်တူဝ်ၸဝ်ႈၵဝ်ႇၶိုၼ်းၼႆၶႃႈ။ ၶေႃႈထီႉသွင်ၶႃႈ ၽိူဝ်ႇႁဝ်းၶႃႈ ပဵၼ်ပေႃႈပဵၼ်မႄႈ ၵုမ်ႇၸွမ်းလုမ်းလႃးႁၢင်ႈႁႅၼ်း တႅပ်းတတ်းပၼ်ၶဝ် ယူႇၵူႈၸိူဝ်ႉၵူႈလွင်ႈၼၼ်ႉတႃႉ ႁဝ်းၶႃႈ ပၼ်ၶႂၢင်ႉၶဝ် ႁႂ်ႈၶဝ်မေႃတႅပ်းတတ်း ႁႂ်ႈၶဝ်မေႃလိူၵ်ႈဢဝ်ႁင်းၵူၺ်းၼႆၶႃႈ။ ၶေႃႈထီႉသၢမ် သင်ႇသွၼ်ပၼ်လုၵ်ႈလၢင်းႁဝ်းၶႃႈ ႁႂ်ႈၵေႃႈမေႃၵႂႃႇမႃးႁင်းၵူၺ်းၼႆၶႃႈ။ ၵူၺ်းၵႃႈ တီႈၼႆႈၼႆႉ ႁဝ်းၶႃႈတေလႆႈသင်ႇသွၼ်ပၼ် လၢတ်ႈၼႄပၼ်ဝႃႈ ဢၼ်လႂ်တေႁဵတ်းႁႂ်ႈပဵၼ်ၽွၼ်းႁၢႆႉတေႃႇၶဝ် ဢၼ်လႂ်တေႁဵတ်းႁႂ်ႈၵိူတ်ႇလွင်ႈဢမ်ႇလီၶိုၼ်ႈမႃးၼႆၶႃႈ။ ၶေႃႈထီႉသီႇၶႃႈ ၶေႃႈထီႉသီႇၼႆႉ သင်ႇသွၼ်ပၼ်လုၵ်ႈလၢင်းႁဝ်းၶႃႈ ႁႂ်ႈပေႃးမေႃၵုမ်းထိင်းတူဝ်ၸဝ်ႈၵဝ်ႇၶိုၼ်းၼႆၶႃႈ။ မိူၼ်ၸိူင်ႉဝႃႈ ၽွင်းယၢမ်းလုၵ်ႈလၢင်းႁဝ်းၶႃႈ ႁဵတ်းၵၢၼ်သေၸိူဝ်ႉသေလွင်ႈ ဢမ်ႇဢွင်ႇမၢၼ်မႃး ဢမ်ႇပဵၼ်ၼင်ႇယိူင်းဢၢၼ်းၶႂ်ႈပဵၼ်ၼႆ ၵူဝ်ၶဝ်ပူၼ်ႉပွတ်း ၵူဝ်ၶဝ်ၸႂ်လမ်ၵႂႃႇၸိူဝ်းၼႆႉ ႁဝ်းၶႃႈလူဝ်ႇလႆႈသင်ႇသွၼ်ပၼ် ႁႂ်ႈလုၵ်ႈလၢင်းႁဝ်းၶႃႈ ပေႃးမေႃၵုမ်းထိင်းတူဝ်ၸဝ်ႈၵဝ်ႇၶိုၼ်းၼႆၶႃႈ။ မၢႆႁႃႈၶႃႈ သင်ႇသွၼ်ပၼ်လုၵ်ႈလၢင်းႁဝ်းၶႃႈ ႁႂ်ႈပေႃးမေႃဢဝ်တၢင်းႁူႉၸဝ်ႈၵဝ်ႇ ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵဝ်ႇၼၼ်ႉသေ ႁႂ်ႈမေႃယူႇၵႂႃႇၸွမ်းပၵ်းပိူင်တူဝ်ၸဝ်ႈၵဝ်ႇၼႆၶႃႈ။ မၢႆႁူၵ်း ၶႂၢင်းပၼ်လုၵ်ႈလၢင်းႁဝ်း တီႈလုၵ်ႈလၢင်းႁဝ်းၶႃႈ လႆႈႁဵတ်းမႃးတၢင်းၽိတ်းၼၼ်ႉၼႆၶႃႈ။ မိူၼ်ၸိူင်ႉဝႃႈ ပွင်ႇမိူဝ်ႈလုၵ်ႈလၢင်းႁဝ်းၶႃႈ ႁဵတ်းၽိတ်း ဢီးဢီးဢီးသေ ႁဝ်းၶႃႈ ယႃႇပေၵႂႃႇပွင်ႉၵႂႃႇထႃႉၵႂႃႇလႃႇၼႆၶႃႈ။ လွင်ႈဢၼ်တီႈႁဝ်းဢမ်ႇပွင်ႉဢမ်ႇထႃႉၶဝ်လႃႇၶဝ်ၼၼ်ႉၼႆ ပေႃးမိူဝ်းၼႃႈမႃး သင်ၸိူဝ်ႉဝႃႈ ၶဝ်ထူပ်းၺႃးတၢင်းပၼ်ႁႃသေၸိူဝ်ႉသေလွင်ႈၼႆ ၶဝ်တေမီးတိုဝ်ႉတၢင်း ၶဝ်တေႁတ်းၵႄႈလိတ်ႈပၼ်ႁႃၼၼ်ႉၵႂႃႇၼႆၶႃႈ။ ၶေႃႈမၢႆၸဵတ်းၶႃႈ ၼင်ႇႁိုဝ်လုၵ်ႈလၢင်းႁဝ်းၶႃႈ ပေႃးတေမီးၼမ်ႉၵတ်ႉတၢင်းၶႅၼ်ႇ ပဵၼ်ၶွင်တူဝ်ၸဝ်ႈၵဝ်ႇၼၼ်ႉ ႁဝ်းၶႃႈတေႁဵတ်းပဵၼ်တူဝ်ယၢင်ႇတူဝ်တႅၵ်ႈမၼ်းၼႆၶႃႈ။ မၢႆပႅတ်ႇၶႃႈ ယႃႇပေၸႂ်ႉလုၵ်ႈလၢင်းႁဝ်းၶႃႈ လူၺ်ႈတီႈၶဝ်ပဵၼ်လုၵ်ႈဢွၼ်ႇသေ ၸႂ်ႉႁဵတ်းၵႂႃႇၵႃႈပွင်ၵႃႈပဵၼ်ၶႃႈ။ ၵႃႈၼင်ႇ ၵႃႈပၢၼ်လႂ် ဢႃႇယုယၢမ်းလႂ်ယၢမ်းၼၼ်ႉ ထုၵ်ႇလီႁဵတ်းလႆႈတၢၼ်ႇႁိုဝ်ၵေႃႈ ၸႂ်ႉႁဵတ်းၵႃႈၼၼ်ႉၵူၺ်းၶႃႈလႄႈၼႆၶႃႈ။ ဢေႃႈၶႃႈ ယုမ်ႇယမ်ဝႃႈ ဝီႇတီႇဢူဝ်ႇၼႆႉ တေမီးၽွၼ်းလီ တွၼ်ႈတႃႇပီႈပီႈၼွင်ႉၼွင်ႉၶဝ် ၽူႈတူၺ်းဝီႇတီႇဢူဝ်ႇၶႃႈ ႁူဝ်ၼႆႉယူႇၶႃႈၼေႃႈ။ သင်ဝႃႈမီးတီႈၽိတ်းတီႈပိူင်ႈၵေႃႈ ၶႃႈယွၼ်းၼွမ်းယႂ်ႇၼမ်ၶႃႈ။